ၶုၼ်လမ် သူးၶိုၼ်းလွင်ႈဝၼ်းၼႃႈ တွၼ်ႈ 3။ တွၼ်ႈၼႆႉတႄႉ ၸၢႆးမႃႇတီႇ မႅၵ်ႉၾလၢႆႇ လူဝ်ႇလႆႈႁူၼ်လင် ၵႂႃႇႁပ်ႉၶိုၼ်း တွၵ်ႉတိူဝ်ႇ ဢႅမ်ႇမႅတ်ႉ ပရဝ်ႇ တီႈလႆႈၶင်ယူႇၼႂ်းၶၢပ်ႈပၢၼ်ႇၶၢဝ်ႇပွႆႇသေလႄႈ ဢဝ်မႃးၶိုၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ပီ 1800။ လိူၵ်ႈဢမ်ႇလႄႇ သမ်ႉႁဵတ်းႁႂ်ႈၶဝ်လႆႈၵႂႃႇႁူပ်ႉၺႃး ၽူႈမွၼ်ႇၶဝ် ၼႂ်းၶၢပ်ႈပၢၼ်ႇၼၼ်ႉတႃႉယဝ်ႉ။ သေယဝ်ႉ ၼမ်ႉမၼ်းလူတ်ႉသီးၶၢဝ်းယၢမ်းၶွင်ၶဝ် သမ်ႉလႆႈမူတ်းၵႂႃႇ ႁဵတ်းႁႂ်ႈ တွၵ်ႉတိူဝ်ႇ ဢႅမ်ႇမႅတ်ႉ ပရဝ်ႇ လႆႈၸႂ်ႉလူတ်ႉၾႆး ပဵၼ်ၶိူင်ႈသီးၶၢဝ်းယၢမ်း သေၶိုၼ်းမႃးသူႇၶၢဝ်းယၢမ်းမိူဝ်ႈလဵဝ်ထႅင်ႈၵမ်းၼိုင်ႈ။ လွင်ႈတၢင်းမၼ်း လီသူၼ်ၸႂ် လီတိုၼ်ႇတဵၼ်ႈၵႃႈႁိုဝ်ၼႆ ၼဵၵ်းတူၺ်းတီႈဝီႇတီႇဢူဝ်ႇ ဢၼ်တေၶိုၼ်ႈမႃးၽၢႆႇၶႂႃမိုဝ်းၼႆႉၶႃႈ။ Where Marty makes a name for himself. What's your name, dude? Eastwood. Clint Eastwood. What kind of stupid name is that? Doc meets his mate. You saved my life. Emmett Brown, at your service. And Tannen meets his match.